မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶႃႈ ၸၢႆးပဝ်းလႅင်းၼႆၶႃႈၼေႃႈ။ ၶႃႈ ၸၢႆးပဝ်းလႅင်းၵေႃႈ တေဢဝ်လွင်ႈၽြႃးပဵၼ်ၸဝ်ႈ မႃးၶျွတ်ႈၸဝ်ႈၾႃႉပိမ်ႇပိသၢၼ်ႇၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ ဝၢႆးသေ ၽြႃးပဵၼ်ၸဝ်ႈလႆႈၵႂႃႇၶျွတ်ႈလႃႉသေ တင်း 15,000 ပၢႆယဝ်ႉၼႆၶႃႈၼေႃႈ။ ၽြႃးပဵၼ်ၸဝ်ႈၵေႃႈ ၶုၵ်းၸႂ်လႆႈ ၸဝ်ႈၾႃႉပိမ်ႇပိသၢၼ်ႇၶႃႈဝႃႈၼေႃႈ။ ၶုၵ်းၸႂ်လႆႈသေယဝ်ႉၼႆၵေႃႈ ၶိုၼ်း ၸဝ်ႈၾႃႉပိမ်ႇပိသၢၼ်ႇ ၵွၼ်ႇတေမႃးႁူႉႁၼ်ၸႅင်ႈတြႃးၼႆၶႃႈၼေႃႈ။ ၵွၼ်ႇၽြႃးပဵၼ်ၸဝ်ႈ တေမႃးႁူႉႁၼ်ၸႅင်ႈတြႃးၼႆ ၸဝ်ႈၾႃႉပိမ်ႇပိသၢၼ်ႇ သမ်ႉလၢတ်ႈဝႃႈ ပေႃးႁူႉႁၼ်ၸႅင်ႈတြႃးယဝ်ႉ ယႃႇလိုမ်းမႃးၶျွတ်ႈပႃးႁဝ်းၼႆၶႃႈဝႃႈၼေႃႈ။ ၵမ်းၼႆႉ ၸဝ်ႈၵေႃႈ ၶုၵ်းၸႂ်လႆႈယဝ်ႉၼႆၵေႃႈ ၶိုၼ်းၵျေႃႉမိူဝ်းတီႈဝၢင်းၶႃႈၼေႃႈ။ လႆႈမိူဝ်းၶျွတ်ႈဢဝ် ၸဝ်ႈၾႃႉပိမ်ႇပိသၢၼ်ႇ၊ ၸဝ်ႈၾႃႉပိမ်ႇပိသၢၼ်ႇၵေႃႈ လႆႈႁပ်ႉႁွင်းဢဝ်ၶႃႈၼေႃႈ။ ယဝ်ႉၵေႃႈ လႆႈမႃးထွမ်ႇတြႃးၶႃႈၼေႃႈ။ လႆႈမႃးထွမ်ႇတြႃးသေယဝ်ႉၵေႃႈ လႆႈပဵၼ်သေႃးတႃႇပၢၼ်ႇၵႂႃႇၵမ်းလဵဝ်ၶႃႈၼေႃႈ။ ပေႃးဝႃႈ ၵွၼ်ႇတေမႃးပဵၼ်သေႃးတႃႇပၢၼ်ႇၼႆၶႃႈၼေႃႈ ၸဝ်ႈၵေႃႈ လႆႈသႃႇသူမ်ပႃႇရမီႇမႃး လၢႆၸၢတ်ႈလၢႆပၢၼ်ၼႆၶႃႈၼေႃႈ။ ဝၢႆးသေလႆႈၶျွတ်ႈဢဝ်တီႈၸဝ်ႈၾႃႉပိမ်ႇပိသၢၼ်ႇယဝ်ႉၼႆၶႃႈၼေႃႈ။ ၸဝ်ႈၵေႃႈ ၶိုၼ်းၵျေႃႉ လူင်းမိူဝ်းႁႃတုင်းသွမ်းၼႆၶႃႈၼေႃႈ။ မိူဝ်းႁႃတုင်းသွမ်းယဝ်ႉၼႆၵေႃႈ လႆႈမႃး လႆႈၵႂႃႇၼႂ်းဝၢၼ်ႈၼႂ်းဝဵင်းၼႆၶႃႈၼေႃႈ။ မၢင်ၵေႃႉၵေႃႈ ဢမ်ႇပႆႇႁူႉၼႆၶႃႈၼေႃႈ။ ဢမ်ႇပႆႇႁူႉဝႃႈ သႃႇသၼႃႇပုတ်ႉၵိူတ်ႇယဝ်ႉၼႆၶႃႈၼေႃႈ။ ၶဝ်မႃးႁဵတ်းသင်ၼႆၶႃႈဝႃႈၼေႃႈ။ ဢၼ်ပဵၼ်ၶဝ် ဢၼ်ပဵၼ်ၵူၼ်းႁူဝ်လွမ်ၸိူဝ်းၼႆႉ ၶဝ်မႃးႁဵတ်းသင်ၼႆၶႃႈဝႃႈ။ ၵူၼ်းမိူင်းၵေႃႈထၢင်ႇ ဢေႃႈ ၶဝ်လႆႈႁူႉႁၼ်ၸႅင်ႈတြႃးယဝ်ႉၼႆၶႃႈၼေႃႈ။ ဝၢႆးသေလႆႈပူတ်ႇၸဝ်ႈၾႃႉပိမ်ႇပိသၢၼ်ႇ ၸဝ်ႈၾႃႉပိမ်ႇပိသၢၼ်ႇၵေႃႈ လႆႈပိုၼ်ၽၢဝ်ႇၼႂ်းမိူင်းၶႃႈၼေႃႈ။ ၽြႃးပဵၼ်ၸဝ်ႈ လႆႈၵိူတ်ႇၶိုၼ်ႈမႃးယဝ်ႉၼႆၶႃႈၼေႃႈ။ ၵူၼ်းမိူင်းၵေႃႈ ယိၼ်းလီႁပ်ႉတွၼ်ႈၶႃႈၼေႃႈ။ လႆႈမႃးႁပ်ႉတွၼ်ႈ လႆႈမႃးသႂ်ႇ မၢင်ၵေႃႉၵေႃႈ ဢမ်ႇပႆႇယုမ်ႇယမ်ၶႃႈၼေႃႈ။ မၢင်ၵေႃႉၵေႃႈ ဢၼ်မီးၸေႇတၼႃႇ ၶႂ်ႈယၢင်ႈၸွမ်းၽြႃးၵေႃႈ မီးၼႆၶႃႈၼေႃႈ။ မၢင်ၵေႃႉၵေႃႈသႂ်ႇဝၢတ်ႇ မၢင်ၵေႃႉၵေႃႈ ဢမ်ႇပႆႇသႂ်ႇၼႆၶႃႈၼေႃႈ။ မိူဝ်ႈ သုင်တႄႇတႃႇ ႁူႉႁၼ်ၸႅင်ႈတြႃးၼၼ်ႉၶႃႈၼေႃႈ ယၢပ်ႇၼႃႇၼႆၶႃႈၼေႃႈ တႃႇတေမႃးပူတ်းပွႆႇပၼ်ၵူၼ်းမိူင်းၼႆၶႃႈၼေႃႈ။ ပေႃးဝႃႈၵူၼ်းမိူင်းၵေႃႈ ပႆႇႁူႉၼၼ်ႉၶႃႈၼေႃႈ ပႆႇႁူႉဝႃႈ ၽြႃးပဵၼ်ၸဝ်ႈလူင်းမႃးႁူႉႁၼ်ၸႅင်ႈတြႃး မႃးပိုၼ်ၽၢဝ်ႇသႃႇသၼႃႇၼႆၶႃႈၼေႃႈ။ ၶႃႈမီးလၢႆႉသူတ်းၶၢဝ်းယၢမ်း 10 မူင်း တေႃႇထိုင် 11 မူင်းၶိုင်ႈ ၵၢင်ၶိုၼ်းၼႆၶႃႈၼေႃႈ။ ၽူႈသွင်ႇသႂ်ႁွၼ်ႇ ၽွမ်ႉၵၼ် ပဵၼ်ဝူင်းပဵၼ်ဝူင်းၶႃႈ။ တဵၵ်းၶဝ်ႈမႃးတႂ်ႈလႆႈၶႃႈ။ ၶႃႈပဵၼ်သၢႆပၼ်းၶိူင်ႈၼႆၶႃႈၼေႃႈ ၵူႈၵေႃႉၶႃႈၼေႃႈ။ မႃးယွၼ်းၽဵင်းၵႂၢမ်းၵၼ်ၵေႃႈလႆႈၶႃႈ ၵူႈၵေႃႉၶႃႈၼေႃႈ။ ၾၢၵ်ႇတိတ်းတၢမ်းၶႃႈ ႁဝ်းၸၢႆးပဝ်းလႅင်းၽွင်ႈၶႃႈၼေႃႈ။ တိတ်းတၢမ်းတၢင်းၾဵတ်ႉပုၵ်ႉ ယူႇထုပ်ႉ ယဝ်ႉၵေႃႈ တိၵ်ႉတွၵ်ႉ ၼႆၶႃႈၼေႃႈ။ တၢင်းယူႇထုပ်ႉ ပဵၼ်ဝႆႉၸိုဝ်ႈၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ တၢင်းၾဵတ်ႉပုၵ်ႉ သမ်ႉပဵၼ်ဝႆႉလိၵ်ႈတႆးၼႆၶႃႈၼေႃႈ ၵူႈၵေႃႉၼေႃႈ။ တၢင်းတိၵ်ႉတွၵ်ႉ သမ်ႉပဵၼ်ဝႆႉလိၵ်ႈတႆးလႄႈလိၵ်ႈထႆးၼႆၶႃႈၼေႃႈ။ ၶူၼ်ႉႁႃၵၼ်လႆႈၶႃႈ ၵူႈၵေႃႉၶႃႈၼေႃႈ။